မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 11 2 လိူၼ် ပီ 2026 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်ၶၢဝ်ႇတီႈတႃႈၶီႈလဵၵ်း မႃးတေႃႇတႆႇၵႆႉၼႄပီႈၼွင်ႉၶဝ်ၵႂႃႇ ပဵၼ်ၶၢဝ်ႇဢွၼ်တၢင်းသုတ်းလႄႈ တေပဵၼ်ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ တေႃႇမႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၵူၺ်းၵႃႈ ၶႃႈလႆႈၶၢဝ်ႇမႃးလၢႆဝၼ်းယဝ်ႉ ၵူၺ်းၵႃႈ ၶႃႈႁဝ်းဢမ်ႇလႆႈလူင်းပၼ်ၼႆၶႃႈၼေႃႈ။ ၵွပ်ႈဝႃႈ ပၢႆးယူႇလီၶႃႈ ၸၢႆးဝၼ်း ဢမ်ႇပေႃးၶႅမ်ႉလႅပ်ႈလႄႈ ဢမ်ႇလႆႈလူင်းၶၢဝ်ႇလူင်းငၢဝ်းပၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၼႆၶႃႈၼေႃႈ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ဢၼ်ပဵၼ်တီႈႁူင်းၵျႃႇၽႅၼ်ႉၼၼ်ႉ ဢၼ်ၶႃႈႁဝ်းလႆႈဢွၵ်ႇၵႂႃႇဝၼ်းၵွၼ်ႇပူၼ်ႉမႃးၼၼ်ႉၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 6 ၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 6 ၼၼ်ႉ သိုၵ်းမၢၼ်ႈၶဝ် ၵႂၢတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းၵျႃႇၽႅၼ်ႉ လႆႈၵူၼ်းၼမ်ဝႆႉတႄႉတႄႉၼႆၶႃႈၼေႃႈ။ လႆႈၵူၼ်းၼမ်ဝႆႉတႄႉတႄႉ ၵမ်းၼႆႉ ဢၼ်ၸႃႉဢၼ်ပဵၼ်တႆးၸိူဝ်းၼၼ်ႉတႄႉ တေဢဝ်ၶင်ဝႆႉတီႈတႃႈၶီႈလဵၵ်း လႄႈ ၵႂႃႇၶင်ဝႆႉတီႈမိူင်းၽူင်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ပဵၼ်သင်လႄႈၼႆ ပိူၼ်ႈတေၺွပ်း ပိူၼ်ႈၺွပ်းၸုမ်းၵျႃႇၽႅၼ်ႉတီႈၼၼ်ႈၼႆႉၼႆ ပိူၼ်ႈဢမ်ႇပၼ်ဝႃႉႁူႉၶႃႈၼႃႇ၊ ပိူၼ်ႈဢမ်ႇပၼ်သိုၵ်းဝႃႉႁူႉ။ ၵွပ်ႈသင်လႄႈ ပိူၼ်ႈပၼ်သိုၵ်းဝႃႉႁူႉၼႆ ပေႃးပိူၼ်ႈပွင်ႇလႅင်းလႄႈ ၶၢဝ်ႇဢွၵ်ႇမႃး ပေႃးၼႆၸိုင် သိုၵ်းဝႃႉ UWSA ဢၼ်ဢဝ်ႁူမ်ႇလူမ်ႈပၼ်ၶဝ်ၼၼ်ႉ တေယၢႆႉပႅတ်ႈတီႈယူႇၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁူင်းယႂ်ႇသေပိူၼ်ႈ ဢၼ်ယႂ်ႇတႄႉတႄႉ ၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ မီးတီႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈပွၵ်ႈမၼ်းၶႃႈၼေႃႈ။ မၼ်းတေတုမ်ႉတိူဝ်ႉၵႂႃႇ ပႃးၵၼ်မူတ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈပိူၼ်ႈၺွပ်းၵႂႃႇၼၼ်ႉၼႆ ပိူၼ်ႈပၼ်ဝႃႉႁူႉၶႃႈ။ မီးပႃးဝႃႉၶဝ် ဢၼ်ပိူၼ်ႈၺွပ်းလႆႈၼၼ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ ပိူၼ်ႈၵေႃႈၺွပ်းလႆႈ ၵူၺ်းၵႃႈ ပိူၼ်ႈဢဝ်တၢင်ႇၶၢဝ်ႇလူင်းၶႃႈ။ ပေႃးပဵၼ်သိုၵ်းၶူဝ်းၶဵဝ် SSPP တႄႉ ပိူၼ်ႈဢဝ်သိူဝ်ႈၶူဝ်းၶဝ်တၢင်ႇလူင်းၵမ်းလဵဝ်ၶႃႈ။ ယႃႇဝႃႈၵွင်ႈၵၢင်ႇၶႃႈ ၶၼၢတ်ႈသိူဝ်ႈၶူဝ်းၵူၺ်း ပိူၼ်ႈတင်းဢဝ်တၢင်ႇလူင်းၶႃႈၼႃႇ။ မိူၼ်ၸိူင်ႉၼင်ႇ တီႈတႃႈၶီႈလဵၵ်းၼႆႉ ပိူၼ်ႈၺွပ်းလႆႈႁူဝ်ပၢၵ်ႇမၼ်းၶႃႈ။ ၸႃႉဢၼ်ပဵၼ်တႆး ပေႃးပဵၼ်ၵူၼ်းၸၢႆး ၺွပ်းလႆႈပွၵ်ႈထီႉသွင်ၼၼ်ႉ တေပၼ်တၢမ်ႇတူၵ်းၶွၵ်ႈ တႃႇ 1 ပီၼႆၶႃႈၼေႃႈ။ ပေႃးပဵၼ်ၼၢင်းယိင်းၵေႃႈ မိူၼ်ၵၼ်ၶႃႈ။ ပေႃးၺွပ်းလႆႈပွၵ်ႈထီႉသွင် ပွၵ်ႈၼိုင်ႈၼၼ်ႉ ပိူၼ်ႈတိူၼ်းၵႂႃႇယဝ်ႉ ပိူၼ်ႈတၵ်ႉတိူၼ်းၵႂႃႇယဝ်ႉ။ ပွၵ်ႈထီႉသွင်မႃးၺွပ်းလႆႈၼႆ ပိူၼ်ႈၵေႃႈတေပၼ်တၢမ်ႇထႅင်ႈ တၢမ်ႇၼၵ်းၼႃၼၼ်ႉၶႃႈၼေႃႈ။ ပေႃးပဵၼ်တႆး ၼိုင်ႈၵေႃႉ 1 ပီၼႆၶႃႈ။ ပေႃးပဵၼ်ၵူၼ်းၸၢႆး တေဢဝ်ၶမ်ၶွၵ်ႈဝႆႉတီႈတႃႈၶီႈလဵၵ်း၊ ပေႃးပဵၼ်ၼၢင်းယိင်းသမ်ႉ တေဢဝ်ၵႂႃႇၶင်ၶွၵ်ႈဝႆႉတီႈမိူင်းၽူင်း ၸိူင်ႉၼႆၶႃႈၼႃႇ။ ၸႃႉဢၼ်ပဵၼ်ၼၢင်းယိင်းတႆး ဢၼ်တိုၵ်ႉယၢမ်ႈၵႂႃႇၼိုင်ႈပွၵ်ႈၸိူဝ်းၼၼ်ႉတႄႉ တေလႆႈဢဝ်ငိုၼ်းထႆႇတူဝ် ဢွၵ်ႇၵႂႃႇႁႄပၼ်ၽၢင်ႉ ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ ဢၼ်ၵႂႃႇယူႇဝႆႉတီႈမိူင်းၵမ်ႇပေႃးတီးယႃးၼၼ်ႉၵေႃႈ ပဵၼ်တႆးၵမ်ႈပႃႈၼမ်ၶႃႈ။ ၵွပ်ႈသင်လႄႈ ၼင်ၼၢင်းယိင်းတႆးႁဝ်းၶႃႈၼႆႉ မၼ်းၼႃၶႃႈ။ တႅင်းၸိူင်ႉႁိုဝ်ၵေႃႈ တႅင်းမၼ်းဢမ်ႇၸဵပ်းၶႃႈ။ ၼင်ၼၢင်းယိင်းတႆးႁဝ်းၶႃႈ ပေႃးၽႂ်ဢမ်ႇလႆႈပဵၼ်ၵေႃႈ ယႃႇၽိတ်းၸႂ်ၶႃႈၼႃႇ။ ဢၼ်ၵႂႃႇႁဵတ်းၵၢၼ်ၸွမ်းၸုမ်းၵျႃႇၽႅၼ်ႉ တီႈမိူင်းၵမ်ႇပေႃးတီးယႃး ႁိုဝ် မိူင်းၶမဵၼ်ၼၼ်ႉ မီးဝႆႉတင်းၼမ်ၶႃႈ။ မီးဝႆႉတင်းၼမ်ၶႃႈ မိူဝ်ႈလဵဝ်။ တိုၵ်ႉႁွင်ႉၸူဝ်းဢဝ်တႆးၵေႃႉပီႈၼွင်ႉဢူၺ်းသေႇၶဝ် ၵႂႃႇတိၵ်းတိၵ်းၶဝ်။ ၵမ်းၼႆႉ ၸႃႉဢၼ်ၶဝ်ႁွင်ႉၵႂႃႇႁေ ဢၼ်တီႈဢမ်ႇမေႃၵႂၢမ်းၶႄႇ ဢမ်ႇမေႃၵႂၢမ်းမၢၼ်ႈ ဢမ်ႇမေႃၵႂၢမ်းဢင်းၵိတ်ႉ ၸႃႉၵႂႃႇၸိူဝ်းၼႆႉ ၵႂႃႇတူၵ်းတၢင်းတုၵ်ႉၶယၢပ်ႇၽိုတ်ႇၼၼ်ႉ ၵွပ်ႈပိူဝ်ႈဝႃႈ ၼၢင်းယိင်းတႆးႁဝ်းၶႃႈ ၵမ်ႈပႃႈၼမ် ဢၼ်ႁူႉၵႂၢမ်းၶႄႇၼၼ်ႉ ႁွင်ႉၸူဝ်းၶဝ်ၵႂႃႇသေ ၵႂႃႇတူၵ်းတၢင်းတုၵ်ႉၶယၢပ်ႇၽိုတ်ႇၶႃႈ။ တႃႇတေပွၵ်ႈၶိုၼ်းမႃးၵေႃႈ ယၢပ်ႇၶႃႈ၊ တေၵႂႃႇတၢင်းၼႃႈၵေႃႈ ဢမ်ႇၸၢင်ႈဢဝ်ၶႃႈ။ ၵူၼ်းတႆးႁဝ်းၶႃႈ ဢၼ်ၵႂႃႇတၢႆၼႂ်းၵမ်ႇပေႃးတီးယႃးၼႆႉၵေႃႈ မီးဝႆႉတင်းၼမ်။ ၵွပ်ႈပိူဝ်ႈသင်လႄႈ ၵႂႃႇတၢႆ ဢမ်ႇမီးၵႃႈၶၼ်ၼႃႇၼႆ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၸႂ်ႈၵူၼ်းမိူင်းမၢၼ်ႈ၊ ႁဝ်းဢမ်ႇမီးလူင်ပွင်ၸိုင်ႈ၊ တၢႆၵေႃႈတၢႆလၢႆလၢႆ ႁၢႆၵေႃႈႁၢႆလၢႆလၢႆ။ ဢၼ်ၵႂႃႇတၢႆတီႈၼၼ်ႈၼၼ်ႉ တမ်ႉဢမ်ႇလႆႈၽင်လိၼ်ၶႃႈ၊ ပိူၼ်ႈဢဝ်ပိုဝ်ႈလူင်းၼမ်ႉပၢင်ႇလၢႆႇၼႆၶႃႈဝႃႈ။ တွင်ႈလီၸဵပ်းၸႂ်ၶႃႈၼႄႇ တႆးႁဝ်းၶႃႈၼႆႉ ၼမ်ႉငိူဝ်ႈတႆးႁဝ်းၶႃႈ။ ပေႃးဝႃႈတႆးၼႆႉ ၵဝ်ၶႃႈသမ်ႉပဵၼ်တႆးထႅင်ႈၵေႃႉၼိုင်ႈ ၵဝ်ၶႃႈသမ်ႉတေပႃးၵဝ်ၶႃႈငိူဝ်ႈၵေႃႉၼိုင်ႈၶႃႈၼႃႇ။ ၼႃႇ ၸူဝ်းႁွင်ႉပိူၼ်ႈၵႂႃႇ ၸူဝ်းလွၵ်ႇလႅၼ်ပိူၼ်ႈၵႂႃႇ ပေႃးပဵၼ်ၼၢင်းယိင်းၼႆ ပိူၼ်ႈဢဝ်ၵႂႃႇႁဵတ်းသင်ၶႃႈလႃႇ။ ၼၢင်းယိင်းတႆးႁဝ်းၶႃႈၼႆႉ မၼ်းႁဵတ်းလႆႈလၢႆမဵဝ်းၶႃႈ။ ဢမ်ႇၶၢမ်ႇတၢင်းတုၵ်ႉၶ ဢမ်ႇၶၢမ်ႇလွင်ႈတၢင်းယၢပ်ႇၽိုတ်ႇ ဢၼ်ဝႃႈၼၼ်ႉ ၼၢင်းယိင်းတႆးႁဝ်းၶႃႈမီးၶႃႈ။ ၵႂႃႇၼၼ်ႉ ၵႂႃႇၵႃႉ ၵႂႃႇဢွင်ႇ ၵႂႃႇမၢၼ် ႁဵတ်းၵၢၼ်ၵူႈလွင်ႈလွင်ႈ ၼၢင်းယိင်းတႆးႁဝ်းၶႃႈၼႆႉ ၵတ်ႉၶႅၼ်ႇ။ ၵႃႈၼႃႇ ၵတ်ႉၶႅၼ်ႇၶႃႈ။ ပဵၼ်ၵူၼ်းတီႈလႂ်လႃႇ ဢၼ်ၵမ်ႈပႃႈၼမ် ပေႉပဵၼ်ၵူၼ်းၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵမ်ႈပႃႈၼမ်ၶႃႈ ဢၼ်ၵႂႃႇႁဵတ်းၵၢၼ် ဢၼ်ၵႂႃႇႁဵတ်းၵၢၼ်ၸွမ်းၸုမ်းၵျႃႇၽႅၼ်ႉ တီႈမိူင်းၶမဵၼ်ၼၼ်ႉ မိူင်းၵမ်ႇပေႃးတီးယႃးၼၼ်ႉ။ မိူင်းၵမ်ႇပေႃးတီးယႃးၼႆႉ ၵွပ်ႈသင်လႄႈ မၼ်းၵပ်းသိုပ်ႇၵၼ်ငၢႆႈလႃႇၼႆ ၶဝ်ၵႂႃႇတၢင်းလႂ်တႄႉ ၶႃႈၵေႃႈဢမ်ႇႁူႉ သဵၼ်ႈတၢင်းသၢႆတၢင်းမၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈဢမ်ႇလႆႈလႄႇပွတ်းၼၼ်ႉ။ ဢၼ်တီႈႁွင်ႉၸူဝ်းၵႂႃႇၼႆႉ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၼမ်တႄႉတႄႉၶႃႈ။ ၵွပ်ႈပိူဝ်ႈ ဢၼ်တီႈပဵၼ်ၸုမ်းၵျႃႇၽႅၼ်ႉ ဢၼ်ယူႇတီႈမိူင်းၵမ်ႇပေႃးတီးယႃးလႄႈ ပဵၼ်ယူႇဝႆႉတီႈဝဵင်းတႃႈၶီႈလဵၵ်းၼႆႉ မၼ်းပဵၼ်ၸဝ်ႈၶွင်ဢၼ်လဵဝ်ၵၼ်၊ မၼ်းပဵၼ်ႁူဝ်ၼႃႈၸုမ်းလဵဝ်ၵၼ်ၼႆႉ မၼ်းၸင်ႇလႆႈၵပ်းသိုပ်ႇတိတ်းတေႃႇၵၼ်ငၢႆႈႁေ ဢဝ်ၸႃႉဝႃႈ ၵႂႃႇႁဵတ်းၵၢၼ်မိူင်းၵမ်ႇပေႃးတီးယႃး ႁဵတ်းဝတ်ႉပွင်တိၼ် ႁဵတ်းပၢတ်ႉသပွတ်ႉမိူင်းမၢၼ်ႈႁေ ၵႂႃႇႁဵတ်းၵၢၼ်မိူင်းၵမ်ႇပေႃးတီးယႃး ဝႃႈၼၼ်။ ၵႂႃႇႁဵတ်းၵၢၼ်မိူင်းၵမ်ႇပေႃးတီးယႃး ဝႃႈၼၼ် ၸႂ်ႈႁဵတ်းၵၢၼ်သိုဝ်ႈယူဝ်းၶႃႈ၊ ႁဵတ်းၵၢၼ်ၸွမ်းၸုမ်းၵျႃႇၽႅၼ်ႉ ႁဵတ်းၵၢၼ်ၸွမ်းၸုမ်းမေႃလႅၼ် ၸိူဝ်းၼၼ်ႉၶႃႈ။ မၼ်းပဵၼ်ၸိူင်ႉၼႆၶႃႈ ၼႃႇ၊ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈ ၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ၵၢၼ်ၸုမ်းမေႃယွၵ်ႇလႅၼ်ၼႆႉ ၵဝ်ၶႃႈဢမ်ႇပၼ်ႁႅင်းသေဢိတ်း။ ၵဝ်ၶႃႈလႆႈႁၼ်မႃး ဢၼ်လွင်ႈတၢင်းဢၼ်ၶဝ်ႁဵတ်းမိူၵ်ႈႁဵတ်းလိူင်ႇတေႃႇ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၶႃႈၼႃႇ ပေႃးထုၵ်ႇၺႃးႁဵတ်းႁၢႆႉၸိူင်ႉၼၼ်ၼၼ်ႉ ၵဝ်ၶႃႈတိုၼ်းပၼ်ႁႅင်းသေဢိတ်းၶႃႈ။ လွၵ်ႇလႅၼ်ပႅတ်ႉပိူၼ်ႈၼၼ်ႉ မၼ်းတၢင်းလီသေ ဢဝ်ၵႂႃႇလွၵ်ႇလႅၼ်ပႅတ်ႉႁေ ၵႂႃႇႁဵတ်းမိူၵ်ႈႁဵတ်းလိူင်ႇ။ ပေႃးပဵၼ်ၼၢင်းယိင်း ဢဝ်ၵႂႃႇႁဵတ်းၼၢင်းမႄႈမွၵ်ႇယႃႈ။ ပေႃးပဵၼ်တႆးႁဝ်းၶႃႈၼႆႉ မၼ်းဢမ်ႇၸၢင်ႈဢွၵ်ႇၶၢဝ်ႇၶႃႈ။ ၵွပ်ႈပိူဝ်ႈ ၼၢင်းယိင်းတႆးႁဝ်းၶႃႈၼႆႉ ၼင်မၼ်းၼႃၶႃႈဢေႃႈ၊ ၵိပ်ႇမၼ်းၼႃၶႃႈဢေႃႈ။ တၢင်းၸဵပ်းၼၼ်ႉ ၶဝ်ဢမ်ႇႁူႉၸၵ်းတီႈပွင်ႇမၼ်းၶႃႈ ၼၢင်းယိင်းတႆးႁဝ်းၶႃႈၼႆႉ ၼႃႇ။ မၼ်းတေပဵၼ်ၸိူင်ႉၼႆၶႃႈ။ သင်ဝႃႈ ပီႈၼွင်ႉၶဝ်ၵေႃႉလႂ် ဢမ်ႇလႆႈပဵၼ်ၸိူင်ႉၼင်ႇၵဝ်ၶႃႈၸၢႆးဝၼ်းလၢတ်ႈၼႆၵေႃႈ ယႃႇၽိတ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈ ၵမ်ႈပႃႈၼမ် ဢၼ်တီႈၵႂႃႇယူႇဝႆႉၼႂ်းမိူင်းၵမ်ႇပေႃးတီးယႃးၼၼ်ႉ ပဵၼ်ၼၢင်းယိင်းၵိပ်ႇၼႃ ပဵၼ်ၼၢင်းယိင်းၼင်ၼႃလႄႈ ၶွၼ်ႉၸွၵ်းတင်းတွၵ်ႇၶဝ်ႈလႆႈၵွၼ်ႇၶႃႈ ၼၢင်းယိင်းၸိူဝ်းၼႆႉၶႃႈၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ်ၶိုၼ်းၵႂႃႇဝူၼ်ႉတူၺ်းၶႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းပိူင်ပဵၼ် ဢၼ်ယူႇၸွမ်းၸုမ်းၵျႃႇၽႅၼ်ႉလႄႈ ၸုမ်းၶႄႇမေႃလႅၼ်ၸိူဝ်းၼႆႉၵူၺ်း။ ၶဝ်ၸိူဝ်းၼႆႉ ဢမ်ႇႁူႉၸၵ်းပီႈ ဢမ်ႇႁူႉၸၵ်းၼွင်ႉ ဢမ်ႇႁူႉၸၵ်းၸိူဝ်ႉ ဢမ်ႇႁူႉၸၵ်းၶိူဝ်း။ ပေႃးလႅၼ်ၵႂႃႇလႆႈ ပေႃးမီးငိုၼ်းလႅၼ်ၵႂႃႇလႆႈၼႆ လႅၼ်ၵႂႃႇတိၵ်းတိၵ်း။ ၵမ်ႈၽွင်ႈၼႆႉ ပေႃးပဵၼ်ၼၢင်းယိင်းဢၼ်ႁၢင်ႈလီ ၶဝ်လႅၼ်ၵႂႃႇလႆႈလႄႈ ဢမ်ႇႁူႉၵႂၢမ်းၶႄႇ ဢမ်ႇႁူႉၵႂၢမ်းမၢၼ်ႈ ဢမ်ႇႁူႉၵႂၢမ်းဢင်းၵလႃး ဢမ်ႇႁူႉၵႂၢမ်းဢင်းၵိတ်ႉ ပေႃးၼႆၸိုင် တေဢဝ်ၶၢႆၶဝ်ႈတလၢတ်ႇမိုတ်ႈ ႁိုဝ် တလၢတ်ႇဢၼ်တီႈပဵၼ်လပ်းသိင်ႇ ဢၼ်ပိူၼ်ႈဝႃႈ ၵၢၼ်ၵႃႉၶၢႆၵူၼ်းၸိူဝ်းၼႆႉ။ ဢၼ်ၼႆႉ ၶဝ်လႆႈၵိၼ်ငိုၼ်းပိူဝ်ႇသႅၼ်ႉ ႁိုဝ် ငိုၼ်းၵႃႈႁူဝ်မၼ်းၶဝ် ၼႃႇ ၵေႃႉဢၼ်လႆႈၵႂႃႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၼွင်ႉဢၼ်ၵေႃႉဢၼ်ၶဝ်ထုၵ်ႇၶၢႆသူင်ႇတေႃႇၵႂႃႇၼၼ်ႉ တေၵႂႃႇၺႃးၸိူင်ႉႁိုဝ် တေလႆႈတူၵ်းတၢင်းယၢပ်ႇၽိုတ်ႇၸိူင်ႉႁိုဝ် တႃႇတေလႆႈၶိုၼ်းမႃးႁၼ်ပေႃႈႁၼ်မႄႈမၼ်းၼၼ်ႉ ၸွင်ႇတေမီးဢူဝ်းၵၢတ်ႇ ၸွင်ႇတေမီးၶၢဝ်းယၢမ်းယူႇႁႃႉၼႆ ၶႃႈႁဝ်းႁၼ်ထိုင်ဝႃႈ ဢမ်ႇမီးၶၢဝ်းယၢမ်းတႃႇတေလွတ်ႈဢွၵ်ႇမႃးလႆႈၶႃႈ။ လွင်ႈတၢင်းတုၵ်ႉၶယၢပ်ႇၽိုတ်ႇ ဢၼ်တီႈမၼ်းၶႂ်ႈႁဵတ်းၼၼ်ႉၼႆႉ မၼ်းတိုၼ်းတေလႆႈထူပ်း မၼ်းတိုၼ်းတေလႆႈယၢပ်ႇၽိုတ်ႇ။ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈၼႄႇ။ ၵဝ်ၶႃႈလႆႈႁၼ်ၶၢဝ်ႇထႆးၶဝ် ဢွၵ်ႇဝႆႉဢၼ်ၼိုင်ႈ တီႈဢၼ်ၵူၼ်းထႆးၶဝ် ထုၵ်ႇလွၵ်ႇလႅၼ်ၵႂႃႇႁေ ၵႂႃႇၶၢႆတီႈသွင်ႇမိူင်းမလေးသျႃးၼၼ်ႉ ၵူၼ်းၽၢႆႇၸုမ်းၸွႆႈၵူၼ်းတၢင်းမိူင်းထႆးၶဝ် လႆႈၵႂႃႇၸွႆႈထႅမ်ၵူၼ်းထႆးၶဝ် ဢၼ်ထုၵ်ႇလွၵ်ႇၵႂႃႇလႅၼ် ထုၵ်ႇလႅၼ်ၵႂႃႇၶၢႆ ႁဵတ်းမႄႈမွၵ်ႇယႃႈၼၼ်ႉ လႆႈၵႂႃႇထူပ်းႁၼ်ၼၢင်းယိင်းတႆးႁဝ်းၶႃႈ မိူင်းတႆးႁဝ်းၶႃႈသွင်ၵေႃႉ ဢၼ်ပဵၼ်ၸုမ်းၸွႆႈလိူဝ်ၵူၼ်း ဢၼ်ပဵၼ်ၸုမ်းၵူၼ်းၵမ်ႉထႅမ်ၵူၼ်းၼၼ်ႉ ယွၼ်းဢွၵ်ႇမႃးၼႆႉ တင်းၸဝ်ႈၼႃႈတီႈမိူင်းရတ်ႉသျႃးၶဝ် ပိူၼ်ႈပၼ်ဢွၵ်ႇမႃး။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼၼ်ႉ ဢမ်ႇၶႂ်ႈဢွၵ်ႇမႃးၼႆႉ ၶႂ်ႈဢွၵ်ႇမႃးၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵူၼ်းမိူင်းထႆးလႄႈ ပိူၼ်ႈဢမ်ႇပၼ်ဢွၵ်ႇမႃး။ ပိူၼ်ႈဢမ်ႇပၼ်ဢွၵ်ႇမႃးယဝ်ႉ ၵမ်းၼႆႉ ၶဝ်သွင်ၵေႃႉ ဢၼ်ပဵၼ်တႆးႁဝ်းၶႃႈ ဢၼ်ယူႇဝႆႉမႃးၼႂ်းမိူင်းတႆးႁဝ်းၶႃႈ ထုၵ်ႇလွၵ်ႇလႅၼ်ၵႂႃႇၶၢႆၸိူင်ႉၼၼ်ၼၼ်ႉ တွင်ႇမၼ်းတေၵိၼ်းၸႂ်ၶႃႈ။ တၢင်းတုၵ်ႉၶယၢပ်ႇၽိုတ်ႇၼႂ်းတူဝ်မၼ်းၼၼ်ႉ တွင်ႇမီးၽႂ်ဝူၼ်ႉႁၼ်လႆႈၶႃႈ။ ဢၼ်ၼႆႉၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉ မၼ်းယုမ်ႇပိူၼ်ႈငၢႆႈ ၵႂႃႇၸွမ်းၶေႃႈသူပ်းသၢႆၵႂၢမ်းပိူၼ်ႈငၢႆႈ ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈၵႂႃႇတူၵ်းယူႇၼႂ်းမိူင်းပိူၼ်ႈၼၼ်ႉ တႃႇတေလႆႈပွၵ်ႈၶိုၼ်းမႃးတၢင်းႁိူၼ်းတၢင်းယေး ဢၼ်ဝႃႈၼၼ်ႉ ယၢပ်ႇတႄႉတႄႉၶႃႈ။ ဢၼ်ၼႆႉပဵၼ်လွင်ႈၸုမ်းၵျႃႇၽႅၼ်ႉ တီႈတႃႈၶီႈလဵၵ်း ဢၼ်တီႈၶႃႈႁဝ်းလႆႈၵပ်းသိုပ်ႇ တင်း ၽူႈသူင်ႇၶၢဝ်ႇၶႃႈႁဝ်း တီႈၸႄႈဝဵင်းတႃႈၶီႈလဵၵ်းၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ တႅမ်ႈတၢင်ႇဝႆႉ တေမီးသွင်ၽႃႇသႃႇၶႃႈ၊ တေမီးတႆး မၢၼ်ႈၶႃႈ။ ဢၼ်ၼႆႉၵေႃႈ လၵ်းပိူင်ၾႅတ်ႇတရႄႇ မိူင်းတႆး 33 ၶေႃႈ ၸွမ်းၼင်ႇၶေႃႈမၵ်းမၼ်ႈ ပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ မိူဝ်ႈၼႂ်းဝၼ်းထီႉ 2 ထိုင် 4၊ 2 လိူၼ် ပီ 2026 တီႈငဝ်ႈၸိုင်ႈလွႆတႆးလႅင်း။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ ၽၢႆႇတႅမ်ႈတၢင်ႇၶၢဝ်ႇ RCSS ၶဝ်လႆႈတႅမ်ႈတၢင်ႇဝႆႉ ပဵၼ်ႁူဝ်ၶေႃႈ ၽၢႆႇမၢၼ်ႈလႄႈၽၢႆႇတႆးၶႃႈ။ လၵ်းပိူင်ၾႅတ်ႇတရႄႇမိူင်းတႆး။ ၼိုင်ႈ မိူင်းတႆးၼႆႉ ပဵၼ်မိူင်းၸၢဝ်းၶိူဝ်းတင်းၼမ် ႁူမ်ႈႁွမ်းယူႇသဝ်းၵိၼ်သၢင်ႈ ပဵၼ်မိူင်းဢဝ်ပိူင်ပိုင်းမိူင်း ၸႄႈမိူင်းသေ ႁပ်ႉႁွင်းပၼ်လွင်ႈသုၼ်ႇလႆႈၽဵင်ႇပဵင်းၸၢဝ်းၶိူဝ်း။ ၶေႃႈထီႉသွင် မိူင်းတႆးၼႆႉ ၸႂ်ႉတိုဝ်းပိူင်တီႇမူဝ်ႇၶရေႇသီႇ ပႃႇတီႇလၢၵ်ႇလၢႆး မီးသုၼ်ႇတၢင်တူဝ်လႆႈ တၢင်းၵၢၼ်မိူင်း တႃႇၵူႈၸၢဝ်းၶိူဝ်းလႄႈ မုၵ်ႉၸုမ်း ၸၢဝ်းၶိူဝ်းလႄႈ မုၵ်ႉၽုင်ၵူၼ်း ယွၼ်းၼွမ်းၶႃႈ မုၵ်ႉၽုင်ၵူၼ်းတင်းသဵင်ႈ ႁူမ်ႈလူၺ်ႈပီႈ မီးသုၼ်ႇၽဵင်ႇပဵင်း ၶဝ်ႈႁူမ်ႈ တပ်ႉပလိၵ်ႈ ႁွင်ႈၵၢၼ်လူင်ပွင်ၸိုင်ႈ ၵၢၼ်ႁဵတ်းသၢင်ႈပၼ်ၵူၼ်းမိူင်းလႄႈ ၼႂ်းၵၢၼ်ဢုပ်ႉပိူင်ႇၽွင်းငမ်း။ ၶေႃႈထီႉသၢမ် ဢႃႇၼႃႇလူင်ၸႄႈမိူင်းၼႆႉ လုၵ်ႉတီႈၵူၼ်းမိူင်းမႃး။ မိူင်းတႆးၼႆႉ မီးဢႃႇၼႃႇလူင်သၢမ်ပိူင် ဢၼ်မီးလွင်ႈၸႅၵ်ႇၽႄဝႆႉ ႁင်းၽႂ်မၼ်းသေ မီးလွင်ႈထတ်းထွင် ႁိဝ်သင်ႇ ၵမ်ႉယၼ်ၵၼ် ၼႂ်းၵႄႈဢႃႇၼႃႇ ပွင်သၢင်ႈမၢႆမီႈ ဢုပ်ႉပိူင်ႇၽွင်းငမ်းလႄႈ တႅပ်းတတ်းတြႃး။ ၶေႃႈထီႉသီႇ ဢႃႇၼႃႇတႃႇၽွၼ်းပၢင်ႇ လုၵ်ႈၸုမ်းမိူင်းႁူမ်ႈတုမ်ၼႆႉ မွပ်ႈဝႆႉတီႈမိူင်းႁူမ်ႈတုမ် ဢႃႇၼႃႇၵိုတ်းၶင်ႉ ဢၼ်ဢမ်ႇပႃးၼႂ်းဢႃႇၼႃႇမိူင်းႁူမ်ႈတုမ် ဢႃႇၼႃႇၸႄႈမိူင်း ဢႃႇၼႃႇႁူမ်ႈၵၼ် ႁႂ်ႈမီးဝႆႉတီႈၸႄႈမိူင်း။ ဢၼ်ၼႆႉၶႃႈၼႃႈ တေမီးဝႆႉ ၽၢႆႇတႆးလႄႈၽၢႆႇမၢၼ်ႈၶႃႈ လၵ်းၼမ်း NCA ၶႃႈ။ ဢၼ်ၼႆႉၵေႃႈ တေမႃးထႅင်ႈ ၶေႃႈထီႉႁႃႈ တေလႆႈၸႅၵ်ႇၽႄၸႂ်ႉတိုဝ်း လွင်ႈၸႅၵ်ႇၽႄဢႃႇၼႃႇ ဢၼ်ဢိင်ၼိူဝ် လၵ်းၵၢၼ်ႁဵတ်းသၢင်ႈ ႁၢင်ႈပွင်လႆႈ လူင်ပွင်ၸိုင်ႈ ဢၼ်ဢိူမ်ႈၸမ်ၵူၼ်းမိူင်း။ ၶေႃႈထီႉႁူၵ်း မိူင်းတႆးၼႆႉ ယွၼ်းၼွမ်းၶႃႈၼေႃႈ လိၵ်ႈမၢၼ်ႈၼႆႉ ၶႃႈႁဝ်းတေဢမ်ႇၽတ်းႁေႃးပၼ် ၵွပ်ႈပိူဝ်ႈဝႃႈ ၶႃႈၸႂ်ႉဝၼ်းႁူႉလိၵ်ႈမၢၼ်ႈၼႆၶႃႈၼေႃႈ။ မိူင်းတႆးၼႆႉ ၸႂ်ႉတိုဝ်းပိူင်ၽွင်းငမ်းလူၺ်ႈ လူင်ပွင်ၸိုင်ႈ ၸၼ်ႉပိုၼ်ႉတီႈ ၸၼ်ႉပိုၼ်ႉတီႈ ဢၼ်ဢဝ်ပုၼ်ႈၽွၼ်းပၼ် ၵူၼ်းမိူင်း တဵမ်ထူၼ်ႈလႄႈ မီးၵေႃႇၵၢၼ်မိူင်း ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃး သုၼ်ႇၸႂ်ႉတိုဝ်းဢႃႇၼႃႇ ႁဵတ်းသၢင်ႈထိုင်တီႈလႆႈၼၼ်ႉ သုၼ်ႇႁဵတ်းလႆႈဢႃႇၼႃႇလႄႈ ငဝ်ႈႁၢၵ်ႈတိုၼ်းလၢင်းၸိူဝ်းၼႆႉ မွပ်ႈဝႆႉပၼ်တီႈ လူင်ပွင်ၸိုင်ႈၸၼ်ႉတဵမ်ထူၼ်ႈ။ ၸဵတ်း မိူင်းတႆးတေလႆႈမီး သၽႃးၸိူဝ်ႉၸၢတ်ႈလႄႈ သၽႃးၵူၼ်းမိူင်း ဢၼ်ပဵၼ်ပၢႆးၵုမ်းထိင်းပၼ်ၵၼ်။ ပႅတ်ႇ မိူင်းတႆးတေလႆႈမီးလူင်ပွင်ၸိုင်ႈၸႄႈမိူင်းလႄႈ လူင်ပွင်ၸိုင်ႈပိုၼ်ႉတီႈ။ ၵဝ်ႈ ၽူႈၼမ်းၸႄႈမိူင်း ႁႂ်ႈယူႇတီႈသၽႃးလိူၵ်ႈတင်ႈၵမ်းသိုဝ်ႈ။ 10 တႃႇတႅပ်းတတ်းတြႃးၼႂ်းမိူင်းတႆးၼၼ်ႉ ႁႂ်ႈလႆႈၽွတ်ႈလုမ်းတြႃး ၸိၵ်းၸွမ်ၸႄႈမိူင်းလႄႈ လုမ်းတြႃးၵူႈၸၼ်ႉၸၼ်ႉ လူၺ်ႈပိူင်ပိုင်းၸႄႈမိူင်းတႆး။ 11 လုမ်းတြႃးၸိၵ်းၸွမ်မိူင်းတႆး ပဵၼ်လုမ်းတြႃး မီးသုၼ်ႇတႅပ်းတတ်းသုင်သုတ်းၼႂ်းမိူင်းတႆး။ 12 ၽူႈတတ်းသိၼ်လုမ်းတြႃးၸိၵ်းၸွမ်လႄႈ ၽူႈတတ်းသိၼ်လုမ်းတြႃးၸိူဝ်းၼၼ်ႉ ႁႂ်ႈတႅင်ႇတင်ႈၸွမ်းၼင်ႇ ပိူင်ပိုင်းၸႄႈမိူင်းတႆး၊ ပိူင်ပိုင်းၸႄႈမိူင်းတႆး။ 13 ႁႂ်ႈလႆႈမၵ်းမၼ်ႈ ၵၢၼ်တႅပ်းတတ်းတြႃး ၸွမ်းၽိင်ႈငႄႈၽိင်ႈထုင်း ဢၼ်ဢမ်ႇတုမ်ႉတိူဝ်ႉ သုၼ်ႇလႆႈသုၼ်ႇပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆး။ 14 ၼႂ်းမိူင်းတႆးၼႆႉ မီးလွင်ႈၼပ်ႉယမ် မီးလွင်ႈၼပ်ႉထိုဝ်ၵိူဝ်းယမ် လွတ်ႈလွတ်ႈလႅဝ်းလႅဝ်း တႃႇပုၼ်ႈပၢင်ႈၵၢၼ်မိူင်းလႄႈ တႃႇပုၼ်ႈပၢင်ႈၵၢၼ်မိူင်းသေ တေဢမ်ႇလႆႈဢဝ်လွင်ႈၵိူဝ်းယမ်ၼပ်ႉထိုဝ်သႃႇသၼႃႇသေ ၸႂ်ႉတိုဝ်း။ 15 မိူင်းတႆးလႄႈ ၵူၼ်းၶိူဝ်းတႆးၼႆႉ ပဵၼ်ၸဝ်ႈၶွင် မီးသုၼ်ႇၸတ်းၵၢၼ်တီႈလိၼ်လႄႈ ၶူဝ်းၶွင်သၽႃႇဝ တိုၼ်းလၢင်းဢၼ်မီးၼႂ်းမိူင်းတႆး မၵ်းမၼ်ႈလွင်ႈပဵၼ်ၸဝ်ႈၶွင်တီႈလိၼ်လူၺ်ႈၽိင်ႈထုင်း ႁၵ်ႉသႃသၽႃႇဝ သိင်ႇဝႅတ်ႉလွမ်ႉ။ 16 မိူင်းတႆးတေၸတ်းၵၢၼ်ၶူဝ်းၶွင်သၽႃႇဝ တိုၼ်းလၢင်း တူဝ်ၵဝ်ႇလူၺ်ႈ ၸႂ်ႉလွၵ်းလၢႆးႁႂ်ႈယူႇမၼ်ႈယိုၼ်းယၢဝ်းလႄႈ ႁၵ်ႉသႃပႂ်ႉပႃးသၽႃႇဝသိင်ႇဝႅတ်ႉလွမ်ႉ။ 17 ၵူၼ်းမိူင်းၸိုင်ႈတႆး ၵူၼ်းမိူင်းတႆးၼႆႉ ပဵၼ်ၽူႈဢၼ်ႁပ်ႉၽွၼ်းလီၼႂ်းပုၼ်ႈသုၼ်ႇၽၢၼ်ႇတႃႇ ဢၼ်လႆႈမႃးတီႈ တီႈလိၼ်လႄႈ ၶူဝ်းၶွင်သၽႃႇဝ တိုၼ်းလၢင်း ၵူႈၸိူဝ်ႉၸိူဝ်ႉ။ 18 ၵၢၼ်ၸတ်းၵၢၼ်ၶွၼ်ႇၽၢၼ်ႇတႃႇငိုၼ်းတွင်းမိူင်းတႆးၼႆႉ ႁႂ်ႈပဵၼ်တႃႇပူၵ်းပွင် ၵူၼ်းမိူင်းတႆး ပဵၼ်ပိူင်လူင်။ 19 မိူင်းတႆးႁႂ်ႈမီးသုၼ်ႇ ယွၼ်းၼွမ်းၶႃႈ မိူင်းတႆးမီးသုၼ်ႇၸတ်းၵၢၼ်ၵဵဝ်ႇလူၺ်ႈ ၵၢၼ်ၵႃႉၶၢႆလႅၼ်လိၼ် ဢၼ်တိတ်းၸပ်းမိူင်းတႆး မီးသုၼ်ႇၵဵပ်းၶွၼ်ႇ ၼိူဝ်ၵၢၼ်ၵႃႉၶၢႆလႅၼ်လိၼ်။ 20 မိူင်းတႆးၼႆႉ ပဵၼ်တီႈႁဝ်းတုင်းမၵ်းမၼ်ႈ လွင်ႈမီးၽႃႇသႃႇၵႂၢမ်းလၢတ်ႈ လၢၵ်ႇလၢႆး ဢၼ်ၸႂ်ႉတိုဝ်းယူႇၼႂ်းမိူင်းတႆး။ 21 တေလႆႈပၼ်ႁႅင်း တႃႇပွင်ႇၸႂ် တႃႇလႆႈႁဵၼ်းသွၼ် လွင်ႈၽႃႇသႃႇၵႂၢမ်းလၢတ်ႈ ၸႂ်ႉတိုဝ်းၼႂ်းလုမ်း ၸႂ်ႉၼႂ်းမိူင်းတႆး။ 22 ၵေႃႈပိုၼ်ႉတီႈဢၼ်မီးၽႃႇသႃႇၵႂၢမ်းလၢတ်ႈ ၸႂ်ႉတိုဝ်းၼႂ်းလုမ်းၼႂ်းတႆး။ သွင် ၽႃႇသႃႇၶိုၼ်ႈၼိူဝ်ၼၼ်ႉ တေလႆႈၵမ်ႉၸွႆႈလႄႈ မၵ်းမၼ်ႈပၼ်သုၼ်ႇလႆႈ ၸႂ်ႉတိုဝ်းလွင်ႈငိုၼ်းတွင်း ၶိုၵ်ႉတွၼ်း 23 ဢမ်ႇၸႂ်ႈၵႂၢမ်းလၢတ်ႈ ၸႂ်ႉၼႂ်းလုမ်းသေတႃႉ ၵႂၢမ်းလၢတ်ႈဢၼ်ၵူၼ်းမိူင်းၸႂ်ႉတိုဝ်းၼႂ်းမိူင်းတႆးၼၼ်ႉၵေႃႈ တေလႆႈပၼ်ႁႅင်း ၵႂၢမ်းလၢတ်ႈဢၼ်ပႆႇမီးလိၵ်ႈလၢႆးၼၼ်ႉ တေလႆႈႁၵ်ႉသႃႁႂ်ႈပဵၼ် ၽႃႇသႃႇသူပ်းလၢတ်ႈ ဢမ်ႇၼၼ် တေလႆႈ ၶူင်သၢင်ႈပၼ် တူဝ်လိၵ်ႈ ဢၵ်ႉၶရႃႇ လႄႈ ဢဝ်တူဝ်လိၵ်ႈတၢင်ႇၽႃႇသႃႇ မႃးၸႂ်ႉတိုဝ်းလႆႈ။ 24 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇလႆႈသွၼ်ႁဵၼ်းလိၵ်ႈလၢႆး ၵႂၢမ်းလၢတ်ႈတူဝ်ၵဝ်ႇ လွတ်ႈလွတ်ႈလႅဝ်းလႅဝ်း မီးသုၼ်ႇလႆႈႁဵတ်းႁႂ်ႈလိၵ်ႈလၢႆး ၵႂၢမ်းလၢတ်ႈ ၶိုၼ်ႈယႂ်ႇမႂ်ႇသုင် မီးပုၼ်ႈၽွၼ်းသွၼ်ႁဵၼ်းလိၵ်ႈလၢႆး ၵႂၢမ်းလၢတ်ႈ ၼႂ်းပိုၼ်ႉတီႈ ဢၼ်ၸဝ်ႈၵဝ်ႇယူႇသဝ်းထၢင်ႇၼၼ်ႉသေ ဢဝ်ၸႂ်ႉတိုဝ်းလႆႈ မိူဝ်ႈႁဵတ်းသၢင်ႈၵၢၼ်ငၢၼ်း။ 25 ၵူၼ်းမိူင်းတႆးၵူႈၵေႃႉ ၵႃႉမီးသုၼ်ႇလႆႈ သွၼ်ပၢႆးပိင်ႇၺႃႇ လွတ်ႈလွတ်ႈလႅဝ်းလႅဝ်း။ ၶႃႉ ႁႂ်ႈမီးသုၼ်ႇလိူၵ်ႈႁဵၼ်းသွၼ်ၵၢၼ် ႁႃလဵင်ႉတွင်ႉ ဢၼ်ၸဝ်ႈၵဝ်ႇသူင်ႇလႄႈ ၵၢၼ်ႁဵၼ်းၸၼ်ႉသုင်။ ငႃႉ ပၢႆးပိင်ႇၺႃႇၸၼ်ႉပိုၼ်ႉထၢၼ် ဢၼ်ဢမ်ႇသွၼ်ႁဵၼ်းဢမ်ႇလႆႈၼၼ်ႉ ႁႂ်ႈသွၼ်ႁဵၼ်းလႆႈလူၺ်ႈ ဢမ်ႇသဵင်ႈၵႃႈၸႂ်ႉၸၢႆႇ။ ဢၼ်ၼႆႉၶႃႈၼႃႇ ဢၼ်ၼႃႇ ပဵၼ်ၸိူင်ႉႁိုဝ်ၶႃႈ။ 26 ႁႂ်ႈၸၢင်ႈၽွတ်ႈတင်ႈႁူင်းႁဵၼ်းသုၼ်ႇတူဝ် ၸၼ်ႉၸွမ် ၵေႃႉလဵၵ်ႉ ႁူင်းႁဵၼ်း ပၢႆးသၢႆႉ ပၢႆးမေႃ ၸၼ်ႉသုင် လူၺ်ႈမၢႆမီႈ ပဵၼ်ၸိူင်ႉႁိုဝ်ၶႃႈ။ ဢူဝ်ႈ ၼမ်ၵႅဝ်ႈၶႃႈၼႆႉ တေယဝ်ႉလႆႈႁႃႉၼႆမႃး။ 27 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇပူၵ်းပွင်ၽိင်ႈထုင်း ၸိူဝ်ႉၽိင်ႈထုင်းၶိူဝ်းၽႂ်မၼ်းလႆႈ လူၺ်ႈဢမ်ႇတုမ်ႉတိူဝ်ႉၽိင်ႈထုင်းတၢင်ႇၸၢဝ်းၶိူဝ်း။ 28 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇဢဝ်လႆႈ ၵၢၼ်ႁဵတ်းသၢင်ႈပၼ် ပိုၼ်ႉထၢၼ်ပၢႆးယူႇလီ။ 29 တႃႇၵႅတ်ႇၶႄႁႄႉၵင်ႈ သုၼ်ႇလႆႈပိုၼ်ႉထၢၼ်ၵူၼ်းမိူင်းတႆး ဢၼ်ႁပ်ႉႁွင်းလွင်ႈၽိင်ႈပဵင်းသုၼ်ႇလႆႈ တႅပ်းတတ်းႁင်းၶေႃလႄႈ တႃႇႁူမ်ႇလူမ်ႈမိူင်းတႆးၼၼ်ႉ တေလႆႈၶွတ်ႇၽွတ်ႈတပ်ႉပႂ်ႉၸႄႈမိူင်း။ 30 တႃႇသွပ်ႇႁႃတူဝ် ထုၵ်ႇဢွၵ်ႇတႃႇလူင်း ၼႃႈႁႄႉၵင်ႈ ၼင်ႇႁိုဝ်မၢႆမီႈတေဢမ်ႇငမ်းၼႂ်းမိူင်း တေဢမ်ႇမီးလွင်ႈ ႁဵတ်းၽိတ်းမၢႆမီႈလႄႈ တႃႇၵႅတ်ႇၶႄႁႄႉၵင်ႈပၼ်ၶူဝ်းၶွင်ဢုၵ်ႉၸႃႇႁိူၼ်းယေး သၢႆၸႂ်ၵူၼ်းမိူင်းၼၼ်ႉ တေလႆႈၶွတ်ႇၽွတ်ႈ တပ်ႉပလိၵ်ႈႁၢၼ်ၸႄႈမိူင်း။ 31 တပ်ႉပႂ်ႉၸႄႈမိူင်းလႄႈ တပ်ႉပလိၵ်ႈၸႄႈမိူင်းၼႆႉ ႁႂ်ႈမီးတႂ်ႈၽွင်းငမ်းလူင်ပွင်ၸိုင်ႈမိူင်းတႆး။ 32 မိူင်းတႆးတေၸႂ်ႉတိုဝ်း ပွင်သၢင်ႈပၢႆးမၢၵ်ႈမီး ၸွမ်းပိူင် လွၵ်းၵၢတ်ႇၵႃႉၶၢႆ။ 33 မိူင်းတႆးမီးသုၼ်ႇလႆႈ ၽွတ်ႈတင်ႈယေးငိုၼ်းပၢၼ်ႇ ဢၼ်ပိုၼ်ႉငဝ်ႈ ယူႇၼႂ်းၸႄႈမိူင်း။ ဢၼ်ၼႆႉၵေႃႈ ပဵၼ်ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇပၼ် ငဝ်းလၢႆး NCA ပဵၼ်ၸိူင်ႉႁိုဝ် လႄႈ ၸႃႉဢၼ်ဢမ်ႇႁူႉလွၵ်းလၢႆးပိူင်ပိုၼ်းမိူင်း NCA ဢၼ်ဝႃႈၼၼ်ႉ ထွမ်ႇတူၺ်းလီလီၶႃႈ။ ယဝ်ႉၵူၺ်းၵႃႈဝႃႈ ဢၼ်လိၵ်ႈလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မၼ်းၶႅမ်ႉလႅပ်ႈသေပိူင်လူင် ၶႅမ်ႉလႅပ်ႈသေပိူင် လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ ပဵၼ်လၢႆပၢၵ်ႇပုၼ်ႈႁဵင်ပုၼ်ႈ။ ဢၼ်ၼႆႉၽၢၵ်ႇၶႂ်ႈၼႂ်းၸုမ်းဢၼ်ႁဵတ်းၵၢၼ်မိူင်းလႄႈ ဢမ်ႇႁဵတ်းၼင်ႇၵႂၢမ်းလၢတ်ႈၼၼ်ႉၼႆႉ ယႃႇပေဢဝ်ၶေႃႈဢၢင်ႈဝႃႈ ႁဝ်းႁဵတ်းၸွမ်းၼင်ႇပိူင် လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်။ ဢၵျွင်းဝႃႈ ပိူၼ်ႈပေႃးလွၵ်ႇလႅၼ်ႁဝ်းမႃး ထိုင်ၶၢဝ်းတၢင်း 79 ပီယဝ်ႉ။ ႁဝ်းတၵ်းဝႃႈ ယုမ်ႇယမ်ၼႂ်းၶေႃႈလူင်းလၢႆးမိုဝ်းၵိုတ်းတိုၵ်း လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉယူႇ။ ဢၵျွင်းဝႃႈ ၵူၼ်းလူင်ၽူႈဢွၼ်ႁူဝ်မၢင်ၸုမ်းၼၼ်ႉ ယုမ်ႇဢၼ်ၼႆႉသေ တႃႇတေႁဵတ်းလွင်ႈၶွတ်ႇၽွတ်ႈလႅၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မႃးယူႇပီယၢဝ်းၶၢဝ်းႁိုင်ၼၼ်ႉ ထိုင်မႃးယၢမ်းလဵဝ်ၵေႃႈ ဢမ်ႇၸၢင်ႈပူၼ်ႉလွတ်ႈဢွၵ်ႇလႆႈ ၼႂ်းတႂ်ႈၶီႈၶႃႈပိူၼ်ႈၼၼ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတီႈထႅင်ႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ၼႆၶႃႈၼေႃႈ။ သိုၵ်းမၢၼ်ႈႁၢင်ႈႁႅၼ်းသိုၵ်း တႃႇတေလေႃႇတိုၵ်းသိုၵ်းၵူဝ်းၵၢင်ႉ MNDAA တီႈလႃႈသဵဝ်ႈ ဝၼ်းထီႉ 12 လိူၼ် ပီ 2026 ၼေႃႇႁၢၼ် ၶွင်ႇသီႇသိုၵ်းမၢၼ်ႈ ဢၼ်ဢဝ်တၢင်းၸွႆႈထႅမ်တီႈၶႄႇသေ သိမ်းဢဝ် တီႈဝဵင်းလႃႈသဵဝ်ႈသေတႃႉ ယွၼ်ႉဝႃႈၶဝ်ဢမ်ႇၸၢင်ႈၵုမ်းၵမ်လႆႈပိုၼ်ႉတီႈ ၼႂ်းၸႄႈဝဵင်းလႃႈသဵဝ်ႈၼၼ်ႉ လႆႈတဵမ်ထူၼ်ႈလႄႈ မီးၵၢၼ်ႁၢင်ႈႁႅၼ်းသိုၵ်း တႃႇတေပိုတ်ႇၼႃႈသိုၵ်းမႂ်ႇ တေႃႇသိုၵ်းၵူဝ်းၵၢင်ႉ MNDAA ၶဝ်ၼႆ လႅင်ႈၶၢဝ်ႇသိုၵ်းၶဝ်လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ႁဵတ်းပၢင်ၵုမ်တီႈငဝ်ႈၸိုင်ႈ တပ်ႉတိူင်းၸဵင်ႇႁွင်ႇဝၼ်းဢွၵ်ႇ ယႃႉမၶ တီႈဝဵင်းလႃႈသဵဝ်ႈသေ ၸွမ်ႁၢၼ် ဢေးမိၼ်းဢူး လၢတ်ႈၵႂႃႇဝႃႈ လူဝ်ႇလိုပ်ႈဢွၵ်ႇ ၸုမ်းၵူဝ်းၵၢင်ႉ MNDAA ဢၼ်ၵိုတ်းဝႆႉ တီႈဝဵင်းလႃႈသဵဝ်ႈၼႆႉ လႅင်ႈၶၢဝ်ႇသိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ DVB ၶဝ်ၼင်ႇၼႆ။ ၸွမ်ႁၢၼ် ဢေးမိၼ်းဢူး လၢတ်ႈၵႂႃႇဝႃႈ ဢၼ်ဢဝ်မၢၵ်ႇသွတ်ႉ ၶျွၵ်ႉၵႅတ်ႉ ပွႆႇသႂ်ႇတီႈဝဵင်းလႃႈသဵဝ်ႈၼႆႉ ပဵၼ်ၼမ်ႉမိုဝ်းၸုမ်းသိုၵ်းၵူဝ်းၵၢင်ႉၶဝ်ႁဵတ်းသၢင်ႈၵူၺ်း ဢၼ်ၶဝ်ပၵ်းသဝ်းယူႇဝႆႉ တီႈၸိူဝ်းဝၢၼ်ႈႁူဝ်ပိုၵ်ႉ သၢမ်လဝ်း ၸိူဝ်းၼၼ်ႉၵေႃႈ ၶႂ်ႈႁႂ်ႈဢွၵ်ႇဝႃႈ ဢဵၼ်ႁႅင်းၵူၼ်းသိုၵ်းႁဝ်းၵေႃႈ တဵမ်ထူၼ်ႈမႃးယဝ်ႉလႄႈ ဝၢင်းၽႅၼ်ၵၢၼ်တႃႇတေတိုၵ်းၶိုၼ်း သိုၵ်းၵူဝ်းၵၢင်ႉယဝ်ႉ။ တေႃႈလဵဝ်တႄႉ ပႆႇၸႂ်ႈၼင်ႇၵဝ်ႇ ပၼ်ႁႂ်ႈလုၵ်ႈႁဵၼ်းၶဝ်တွပ်ႇလိၵ်ႈယဝ်ႉ ၼႂ်းလိူၼ်မၢတ်ႉၶျ်ၼၼ်ႉၵွၼ်ႇ ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈၵေႃႈလၢတ်ႈဝႃႈ လႃႈသဵဝ်ႈၼႆႉ ယွၼ်ႉပိူဝ်ႈ မိူင်းၶႄႇယူႇၼႂ်းၵႄႈမၼ်းသေ ၶဝ်ငူပ်ႉငီႉပၼ်လႄႈ လႆႈၶိုၼ်းမိူဝ်း ၼႂ်းလိူၼ်ဢေႇပရႄႇ 2025 ၼၼ်ႉယဝ်ႉသေတႃႉ ပၢင်သဝ်းတပ်ႉသိုၵ်းၵူဝ်းၵၢင်ႉၶဝ်ၼၼ်ႉ ယင်းတိုၵ်ႉသိုပ်ႇပၵ်းသဝ်းမီးဝႆႉယူႇၸွမ်းၼွၵ်ႈဝဵင်း ၸိူဝ်းၼၼ်ႉလႄႈ သိုၵ်းမၢၼ်ႈၶဝ် ပႆႇတမ်းၸႂ်လႆႈ။ သိုၵ်းမၢၼ်ႈၶဝ်ၼႆႉ ၵူဝ် သိုၵ်းၵူဝ်းၵၢင်ႉမႃးလေႃႇတိုၵ်းၶဝ်လႄႈ ၼႂ်းဝၼ်းမိူဝ်ႈလဵဝ်ၼႆႉ သိုၵ်းမၢၼ်ႈ ထႅမ်ႁႅင်းသိုၵ်းဝႆႉ မႆႈၸႂ်ဝႃႈ ပၢင်တိုၵ်းတေၶိုၼ်းမိူဝ်ႈလႂ်ၼႆယူႇ။ ဝၼ်းမိူဝ်ႈၼႆႉ တင်းသွင်ၽၢႆႇတိုၵ်ႉထႅမ်ႁႅင်းသိုၵ်းဝႆႉ ၼင်ႇၵၼ်ဢေႃႈၼႆယဝ်ႉ။ ၽၢႆႇၶွင်ႇသီႇသိုၵ်းမၢၼ်ႈ ဝၢင်းၽႅၼ်ၵၢၼ်ၸိူင်ႉၼႆယူႇသေတႃႉ မိူဝ်ႈၼႂ်းဝၼ်းထီႉ 25 လိူၼ်ၸၼ်ႇဝႃႇရီႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ MND ၶဝ် လႆႈပွႆႇပၼ်ၽူႈမီးၸၼ်ႉ လႄႈ ၵူၼ်းသိုၵ်းဢၼ်ၶဝ်တီႉၺွပ်းလႆႈ 200 ၵေႃႉပၢႆသေ မိူဝ်ႈၼႂ်းဝၼ်းထီႉ 14 လိူၼ်ၸၼ်ႇဝႃႇရီႇ 14 ဝၼ်းၼၼ်ႉ ၶိုၼ်းပွႆႇပၼ်ထႅင်ႈ 86 ၵေႃႉၼႆယဝ်ႉ။ တပ်ႉတိူင်းသိုၵ်း ယမခ လႄႈ ၸႄႈဝဵင်းလႃႈသဵဝ်ႈၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ဢွၼ်ဢဝ်လုၵ်ႈႁဵၼ်း ယွၼ်းၼွမ်းၶႃႈ ဢွၼ်ဢဝ်လုၵ်ႉၽိုၼ်ႉ PDF လၢႆမူႇလၢႆၸုမ်းသေ ၶဝ်ႈလေႃႇတိုၵ်းသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 3 လိူၼ်ဢေႃးၵၢတ်ႉ ပီ 2024 ၼၼ်ႉၼႆယဝ်ႉ။ ၸွမ်သိုၵ်း မိၼ်းဢွင်ႇလႅင်ႇ ၽူႈၼမ်းသိုၵ်းမၢၼ်ႈ လၢတ်ႈၵႂႃႇ မိူဝ်ႈၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ်ၼၼ်ႉ ဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 2 လိူၼ် ဝၼ်းထီႉ 7 2 လိူၼ် ပီ 2026 ၼၼ်ႉဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်မီးၼႂ်းမိူင်းတႆး လႄႈ ၸုမ်းၸိူဝ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉ ႁႂ်ႈၸုၼ်ႉပူတ်းပႅတ်ႈ သဵၼ်ႈတၢင်းၵၢၼ်ၵွင်ႈၵၢင်ႇသေ ၶဝ်ႈမႃးၼႂ်းတူင်ႇဝူင်းၵၢၼ်ဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈငမ်းယဵၼ်ၼၼ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 10 2 လိူၼ် ပီ 2026 ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇဢၼ်ၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ဝၼ်းတၢင်းၼႃႈ တေမႃးတေႃႇတႆႇၼႄပီႈၼွင်ႉၶဝ်ထႅင်ႈၼႆၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။